ပူၼ်ႉမႃးလၢႆဝၼ်းၼႆႉ သိုၵ်းတဢၢင်း TNLA ပိၵ်ႉဢိုတ်း ႁၢမ်ႈတေႃႉၼမ်ႉမၼ်းၸိူဝ်ႉၾႆး သူင်ႇၶၢႆၸူးၼႂ်းပိုၼ်ႉတီႈ ဢၼ်သိုၵ်းမၢၼ်ႈၵုမ်းၵမ် ပွတ်းၸႄႈဝဵင်းမူႇၸေႊ။ ပႂ်ႉၵူတ်ႇထတ်းတီႈၵိၵ်ႉဢေးသျႃးဝေႃး ဝၢၼ်ႈၼွင်ၶၢင် ဢၼ်မီးၼႂ်းၵႄႈဝဵင်းၼမ်ႉၶမ်း ဝဵင်းမူႇၸေႊၼၼ်ႉၼႆၶႃႈ။ ပမ်ႉၸိူဝ်းၼႆႉ သႂ်ႇပၼ်လႄႈ မၼ်းပဵၼ်ၼမ်ႉမၼ်းမိူင်းၶႄႇ ၶဝ်ဝႃႈၼႆႉ 1 လီႇတႃႇ 1.9 ၼႆ။ ၼမ်ႉမၼ်းဢၼ်မိူင်းမၢၼ်ႈမႃးၼႆႉၵေႃႈ ၸိူဝ်းပိူၼ်ႈသိုဝ်ႉမႃးၶၢႆ မၼ်းၵေႃႈတေတူၵ်း 10,000 15,000 မွၵ်ႈၼၼ်ႉ ၵေႃႈတေတိုၵ်းမၼ်း တီႈၼမ်ႉၶမ်းၶဝ်ၵေႃႈ သိုဝ်ႉ 8,000 မွၵ်ႈၼႆၶႃႈ 1 လီႇတႃႇၼႆႉ။ ၸိူဝ်းပိူၼ်ႈ မိူၼ်ၸိူင်ႉၼင်ႇ ၶဝ်သႂ်ႇတဝ်ႈႁေ သိုဝ်ႉသႂ်ႇတဝ်ႈႁေ ၶၢႆၸွမ်းတၢင်းၸိူဝ်းၼၼ်ႉတႄႉ မၼ်းတေတိုၵ်းၵႃႈယူႇ မၼ်းတေမီးမွၵ်ႈ 15,000 မွၵ်ႈၼႆၶႃႈယဝ်ႉ ႁဝ်းလၢမ်းတူၺ်းတႄႉ။ မိူဝ်ႈဝႃးပူၼ်ႉၶႃႈ ဢၼ်မိူင်းမၢၼ်ႈ ဝႃႈသဵင်ႈသဵင်ႈ ဢၼ်မိူင်းမၢၼ်ႈ ဢၼ်လွႆၵႂႃႇပိၵ်ႉၼႆႉ မၼ်းလႆႈဢဝ်မႃး ယဝ်ႉၵေႃႈ မိူင်းၶႄႇသမ်ႉ ပၼ်ဢွၵ်ႇ ၶၢဝ်းယၢမ်းၼၼ်ႉၶႃႈၼႆႉ မၼ်းသမ်ႉ ၵႅပ်ႈပႃးဢိတ်း လႆႈႁဵမ်ၵၼ်သိုဝ်ႉၸိူဝ်းၼႆႉ ၶၼ်ၼမ်ႉမၼ်းၵေႃႈသုင်ႁႅင်း။ ထႅင်ႈၾၢႆႇၼိုင်ႈ တၢင်းၾင်ႇမိူင်းၶႄႇ ပိၵ်ႉဢိုတ်းၵၢၼ်တေႃႉၼမ်ႉမၼ်းၸိူဝ်ႉၾႆးဝႆႉ ၼႂ်းႁၢင်လိူၼ်ဢွၵ်ႇထူဝ်ႇပႃႇပူၼ်ႉမႃးၼႆႉ ပေႃးမႃးတူၺ်း ဝဵင်းၼမ်ႉၶမ်းလႄႈ ဝဵင်းမူႇၸေႊၼႆႉ ယၢၼ်ၵႆမွၵ်ႈ 19 လၵ်းၵူၺ်း။ ယွၼ်ႉၼၼ် သင်ငဝ်းလၢႆးၼမ်ႉမၼ်းၸိူဝ်ႉၾႆး တေဢမ်ႇၶဝ်ႈမႃးၸွမ်းဝဵင်းယဝ်ႉၼႆ ဢၼ်တေထူပ်းလွင်ႈယၢပ်ႇၵေႃႈ တေပဵၼ်ၵူၼ်းမိူင်း ၸိူဝ်းၸႂ်ႉတႃႇႁဵတ်းၵၢၼ်ႁႃၵိၼ်လဵင်ႉတွင်ႉၼႆၶႃႈ။ မီးလွင်ႈယၢပ်ႇၽိုတ်ႇဢေႃႈ တိုၼ်းမီးလွင်ႈယၢပ်ႇၽိုတ်ႇဢေႃႈ။ လွင်ႈၵႂႃႇလွင်ႈမႃးၵေႃႈ မၼ်းတေယၢပ်ႇၸႂ်ၵႂႃႇ ယဝ်ႉၵေႃႈ ၸိူဝ်းဢဝ်ၸၢၵ်ႈ ႁဵတ်းၵၢၼ်ၵေႃႈ မၼ်းတေတိုၼ်းယၢပ်ႇၵႂႃႇၼၼ်ႉၼႃႇၼႃႇ။ မၼ်းၼၼ်ႉ ၸိူဝ်းႁဵတ်းၶဝ်ႈသွႆးဝႃႈ ၶဝ်ႈသဵၼ်ႈဝႃႈ ၸိူဝ်းၼႆႉ မၼ်းႁဵတ်းယၢပ်ႇၵႂႃႇ လွင်ႈၵိၼ်ယႅမ်ႉၸိူဝ်းၼႆႉၶႃႈၵႂႃႇ။ ဢၼ်ပဵၼ်ပီႈၼွင်ႉႁဝ်းၶဝ် ၽိူဝ်ႇၼႃးဢေႃႈ ယဝ်ႉၵေႃႈ သမ်ႉတေၶိုၼ်း သွမ်ႈ ၽုၵ်ႇသွမ်ႈ ၸိူဝ်းၼႆႉၼႆ ဢဝ်ၸၢၵ်ႈသွမ်ႈဢဝ်ၵမ်ႈပႃႈၼမ်ၶႃႈၼႃႇၼေႃႈ။ လွင်ႈဝူဝ်းၵႂၢႆးၸိူဝ်းၼႆႉ မၼ်းလဵဝ်ၼႆႉ မၼ်းပဵၼ်ၸၢၵ်ႈၵႂႃႇမူတ်းယဝ်ႉၼႆ ပေႃးဝႃႈၼမ်ႉမၼ်းမႃးၼႆၵေႃႈ လွင်ႈပၢႆးၽုၵ်ႇသွမ်ႈႁဝ်းၶဝ်ၸိူဝ်းၼႆႉ မၼ်းတေယၢပ်ႇၸႂ်ၶႃႈ။ ၵေႃႈ တႃႇတေတၢင်ႇၶူဝ်းၵုၼ်ႇၸိူဝ်းၼႆႉၵေႃႈ ၶၼ်မၼ်းၵေႃႈ တေၸၢင်ႈၶိုၼ်ႈမႃးၼၼ်ႉၼႃႇၼေႃႈ။ ၼမ်ႉမၼ်းၵေႃႈ ပေႃးၶိုၼ်ႈဢဝ်ၼႆၵေႃႈ ႁဝ်းဝႃႈမၼ်းၵေႃႈ တိုၼ်းမီးလွင်ႈယၢပ်ႇၽိုတ်ႇဢေႃႈ။ တႄႇဝၼ်းထီႉ 22 လိူၼ်ဢွၵ်ႇထူဝ်ႇပႃႇ ပီ 2024 ၼႆႉမႃး တၢင်းၾင်ႇမိူင်းၶႄႇ ႁၢမ်ႈၶူဝ်းၵုၼ်ႇ ၶွင်ၵိၼ်ယႅမ်ႉ ၶိူင်ႈၸႂ်ႉၾႆးၾႃႉ ၼမ်ႉမၼ်းၸိူဝ်ႉၾႆးၸိူဝ်းၼႆႉ ဢမ်ႇပၼ်တေႃႉဢွၵ်ႇၶဝ်ႈမႃးတၢင်းဝဵင်းမူႇၸေႊ မိူၼ်ၼင်ႇၸိူဝ်းၽၵ်းတူၸၢင်ႉၽိူၵ်ႇ ၽၵ်းတူမၢၼ်ႈဝဵင်းၸိူဝ်းၼႆႉ။ မၢင်ဝၼ်း ယွၼ်ႉတတ်းမၵ်းသႅၼ်းၵုၼ်ႇၸိူဝ်းၼႆႉ တႃႇတေႃႉသူင်ႇၶဝ်ႈဢွၵ်ႇလႄႈ ၵူၼ်းမိူင်းမူႇၸေႊၶဝ် မႆႈၸႂ် ၵူဝ်ၶူဝ်းၵုၼ်ႇ ၶွင်ၵိၼ်ယႅမ်ႉၸိူဝ်းၼႆႉ ၵႃႈၶိုၼ်ႈလိူဝ်ၵဝ်ႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။